မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသႅၼ်မီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေတၢင်ႇၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၼႂ်းၶၢဝ်းတၢင်း 8 လိူၼ်မႃးၼႆႉ သိုၵ်းမၢၼ်ႈၶိုၼ်းယိုတ်းဢဝ်လႆႈၶိုၼ်း တပ်ႉပၢင်သဝ်း ဢၼ်သုမ်းပၼ်သိုၵ်းလွႆ TNLA ၶဝ် တီႈတွင်ႇၶမ်းၼႆႉၶႃႈ။ တေတၢင်ႇၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈ။ တပ်ႉပၢင်သဝ်းၶိူင်ႈၵွင်လူင် ဢၼ်သိုၵ်းတဢၢင်း TNLA ၵုမ်းၵမ်လႆႈ တီႈသိုၵ်းမၢၼ်ႈဝႆႉ ဝၢၼ်ႈတွင်ႇၶမ်း ၸႄႈဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇ တႄႇၼႂ်းႁူဝ်လိူၼ်မၢတ်ႉၶျ်မႃး တပ်ႉသိုၵ်းမၢၼ်ႈၶဝ်လူမ်ႈတိုၵ်းသေလႄႈ ယိုတ်းဢဝ်လႆႈမႃးၶိုၼ်းဝႃႈၼႆၶႃႈဢေႃႈ။ လႆႈႁူႉဝႃႈ ပၢင်တိုၵ်းတီႈၼႂ်းၸႄႈဝဵင်းၼွင်ၶဵဝ် ဝၢၼ်ႈတွင်ႇၶမ်း ပွၵ်ႈၵမ်းၼႆႉ ၽၢႆႇသိုၵ်းမၢၼ်ႈၸႂ်ႉတိုဝ်းတပ်ႉတရူၼ်းသေလႄႈ ၶဝ်ႈလေႃႇတိုၵ်းမႃးႁၢဝ်ႈႁႅင်းလႄႈ ၽၢႆႇတပ်ႉသိုၵ်းတဢၢင်း TNLA ၸင်ႇလႆႈထွႆပၼ် တပ်ႉပၢင်သဝ်းဢၼ်ၵုမ်းၵမ်လႆႈဝႆႉၵမ်ႈၽွင်ႈဝႃႈၼႆၶႃႈ။ မိူဝ်ႈပူၼ်ႉမႃး ၼႂ်းလိူၼ်ၾႅပ်ႉဝႃႇရီႇၼႆႉ သိုၵ်းတဢၢင်း TNLA သိုၵ်းၸၢဝ်းၶိူဝ်း ဢၼ်ႁူမ်ႈၵၼ်ဝႆႉၼၼ်ႉ ႁႅၼ်းသိုၵ်းလေႃႇတိုၵ်း တပ်ႉၶိူင်ႈၵွင်လူင်သိုၵ်းမၢၼ်ႈ ၼႂ်းထုင်ႉဝၢၼ်ႈတွင်ႇၶမ်း။ ၽၢႆႇၼိုင်ႈတၢင်းၼိုင်ႈၵေႃႈ သိုၵ်းမၢၼ်ႈၸႂ်ႉတိုဝ်း ၶိူင်ႈမိၼ်တိုၵ်း ပွႆႇမၢၵ်ႇၸွႆႈလႄႈ တီႈဝဵင်းၼွင်ၶဵဝ် ၵူၼ်းမိူင်းလႆႈလူႉတၢႆၸွမ်းတင်းၼမ် ႁိူၼ်းယေးၵူၼ်းမိူင်းၵေႃႈ လူႉၵွႆၸွမ်းထႅင်ႈၼႆၶႃႈ။ သိုၵ်းတဢၢင်းတင်းသိုၵ်းမၢၼ်ႈၼႆႉ ပဵၼ်ပၢင်တိုၵ်းၵၼ်ၶိုၼ်းႁၢဝ်ႈႁႅင်း တီႈၼႂ်းထုင်ႉဝၢၼ်ႈတွင်ႇၶမ်း ၸႄႈဝဵင်းၼွင်ၶဵဝ်ၼႆႉ ၶၢဝ်းတၢင်းႁိုင် 8 လိူၼ်ယဝ်ႉၼႆၶႃႈ။ ဝၢၼ်ႈတွင်ႇၶမ်းၼႆႉ ယၢၼ်ၵႆၵၼ်တင်းဝဵင်းပၢင်ဢူးလူင် ဢၼ်မီးၸၼ်ႉၸွမ်သိုၵ်းမၢၼ်ႈမွၵ်ႈ 20 လၵ်း၊ ယၢၼ်ၵႆၵၼ်တင်းဝဵင်းလိူဝ်ႇ မၼ်းတလေး 40 လၵ်းပၢႆလႄႈ ပဵၼ်ဢွင်ႈတီႈဢၼ်လမ်ႇလွင်ႈတႃႇ သဵၼ်ႈတၢင်းသၢႆတၢင်းၵၢၼ်သိုၵ်း ပိူဝ်ႈတႃႇလတ်းၵႂႃႇထိုင်မိူင်းတႆးပွတ်းၸၢၼ်း ၸိူဝ်းၼႆႉပႃးဝႃႈၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းလွင်ႈသိုၵ်းမၢၼ်ႈၶဝ်ၼႆၶႃႈၼေႃႈ ၸႂ်ႉတရူၼ်းလူင်သေလႄႈ ၶိုၼ်းတိုၵ်းသိမ်းဢဝ်လႆႈ တပ်ႉပၢင်သဝ်းၶွင်သီႇသိုၵ်းမၢၼ်ႈၶဝ်ၼႆၶႃႈ ပဵၼ်တပ်ႉၶိူင်ႈလူင်ၶဝ်ၸိူဝ်းၼၼ်ႉၵမ်ႈၽွင်ႈၼႆၶႃႈၼေႃႈ။ ဝၢႆးသေသိုၵ်းလွႆ TNLA သိမ်းၵႂႃႇလႆႈၼႆၶႃႈဢေႃႈ။ သိုပ်ႇသေၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၶွင်ႇသီႇသိုၵ်းမၢၼ်ႈ ပွႆႇမၢၵ်ႇလူင်တႃႇ 15 လုၵ်ႈ သႂ်ႇတီႈပၢင်သဝ်းၵူၼ်းပၢႆႈၽေးသိုၵ်းယၢင်းလႅင် ၽူႈၸၢႆးၵေႃႉၼိုင်ႈ လႆႈတၢင်းမၢတ်ႇၸဵပ်းၸွမ်းၼႆၶႃႈ။ မိူဝ်ႈၼႂ်းဝၼ်းထီႉ 11 လိူၼ်ထူၼ်ႈ 3 2025 မႃးၼႆႉ ၶွင်ႇသီႇသိုၵ်းမၢၼ်ႈ ပွႆႇမၢၵ်ႇလူင် 15 လုၵ်ႈ သႂ်ႇတီႈပၢင်သဝ်းၵူၼ်းပၢႆႈၽေးသိုၵ်း ဢၼ်မီးတီႈပွတ်းဢွၵ်ႇဝဵင်းတီႇမေႃႇသူဝ်ႇၼၼ်ႉသေလႄႈ တိူဝ်ႉၺႃးၵူၼ်းၸၢႆးၵေႃႉၼိုင်ႈ လႆႈတၢင်းမၢတ်ႇၸဵပ်းၼႆၶႃႈဢေႃႈ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ ဢၼ်လႆႈႁၼ်သိုဝ်ႈၼႃႈတၼ်းတႃၼၼ်ႉ လၢတ်ႈဝႃႈ ယၢမ်းၵၢင်ၶမ်ႈ မွၵ်ႈ 7 မူင်း မိူဝ်ႈဝႃးၼႆႉ ႁိူဝ်းမိၼ်တိုၵ်းၵျႅတ်ႉၾၢႆႇတႃႇလမ်းၼိုင်ႈ ႁွတ်ႈၽႅဝ်မႃးသေလႄႈ မႃးပွႆႇမၢၵ်ႇသၢမ်ပွၵ်ႈဝႃႈၼႆၶႃႈ။ မိူဝ်ႈၶႃႈၵႂႃႇတူၺ်း မိူဝ်ႈၸဝ်ႉၼႆႉ ဢွင်ႈတီႈဢၼ်ၶဝ်ပွႆႇမၢၵ်ႇၼၼ်ႉ တေမီးယူႇမွၵ်ႈ 15 လုၵ်ႈၼႆၶႃႈဢေႃႈ။ ပွၵ်ႉပႅတ်ႇၵေႃႈ ယိုဝ်းပွၵ်ႈၼိုင်ႈၶႃႈဢေႃႈ။ တိူဝ်ႉၺႃးၵေႃႉၼိုင်ႈၶႃႈ တိူဝ်ႉၺႃးတီႈတိၼ်ၶႃႈဢေႃႈ။ ၵူၼ်းၵေႃႉလႆႈတၢင်းမၢတ်ႇၸဵပ်းၼၼ်ႉ ပဵၼ်ၽူႈၸၢႆး ဢႃႇယု 40 ပီၼႆႉ ဢၼ်လႆႈမၢတ်ႇၸဵပ်းတီႈတိၼ်ၼၼ်ႉသေတႃႉ ဢမ်ႇထိုင်တီႈ တေပဵၼ်ၽေးတေႃႇသၢႆၸႂ်မၼ်းၼင်ႇၵဝ်ႇဝႃႈၼႆၶႃႈၼေႃႈ။ ၵူၼ်းမိူင်းၼႂ်းပိုၼ်ႉတီႈထႅင်ႈၵေႃႉၼိုင်ႈ လၢတ်ႈၼႄဝႃႈ တူၺ်းႁွႆးမၢၵ်ႇဢၼ်ၵိုတ်းဝႆႉယဝ်ႉ မၢၵ်ႇဢၼ်လုၵ်ႉၼိူဝ်ႁိူဝ်းမိၼ်သေလႄႈ ပွႆႇတူၵ်းလူင်းမႃးၼၼ်ႉ လႅပ်ႈတေပဵၼ်မၢၵ်ႇဢၼ်မီးသႅၼ်း ၼမ်ႉၼၵ်း 100 ပွင်ႇဝႃႈၼႆၶႃႈဢေႃႈ။ လႆႈႁူႉဝႃႈ ယွၼ်ႉပိူဝ်ႈမၢၵ်ႇတူၵ်းတႅၵ်ႇၼႆႉသေလႄႈ ႁဵတ်းႁႂ်ႈတုမ်ႉတိူဝ်ႉႁိူၼ်းၵူၼ်းပၢႆႈၽေး လႆႈလူႉၵွႆၵႂႃႇသီႇလင်သေလႄႈ တူဝ်သတ်းလဵင်ႉၵမ်ႈၽွင်ႈၵေႃႈ လႆႈတၢင်းမၢတ်ႇၸဵပ်းၸွမ်းၼႆၶႃႈ။ ဢၼ်လႆႈတုမ်ႉတိူဝ်ႉႁၢဝ်ႈႁႅင်းၼၼ်ႉတႄႉၵေႃႈ တေမီးယူႇမွၵ်ႈသၢမ်လင်သီႇလင်ၼႆၶႃႈဢေႃႈ။ ႁိူၼ်းဢၼ်ၵိုတ်းၸိူဝ်းၼၼ်ႉၵေႃႈ တိူဝ်ႉၺႃး ၵူၺ်းၵႃႈဝႃႈ မၼ်းတုမ်ႉတိူဝ်ႉဢိတ်းဢွတ်းၵူၺ်းၶႃႈ။ ၵူၼ်းပၢႆႈၽေးၵေႃႉၼိုင်ႈ လၢတ်ႈၼႄၼင်ႇၼႆ။ မိူဝ်ႈၵၢင်ၼႂ်ၸဝ်ႉ ၵွၼ်ႇပႆႇပွႆႇမၢၵ်ႇၼၼ်ႉ တူၼ်ၸွပ်ႇၶၢဝ်ႇ ၶွင်ႇသီႇသိုၵ်းမၢၼ်ႈ မႃးမိၼ်ပၼ်ႇတူၺ်းဢမ်ႇထၢတ်ႇ ၵူၼ်းပၢႆႈၽေးၶဝ် လၢတ်ႈၼႄၼင်ႇၼႆ။ မိူဝ်ႈၼႂ်းဝၼ်းထီႉ 5 လိူၼ်ထူၼ်ႈ 3 ၼၼ်ႉ ဢမ်ႇမီးပၢင်တိုၵ်းသိုၵ်းသိူဝ်သင်သေလႄႈ ၶွင်ႇသီႇသိုၵ်းမၢၼ်ႈ မႃးပွႆႇမၢၵ်ႇသႂ်ႇတီႈႁူင်းႁဵၼ်းလင်ၼိုင်ႈ ၽၢႆႇဢွၵ်ႇဝဵင်းတီႇမေႃႇသူဝ်ႇ ဢၼ်လုၵ်ႈဢွၼ်ႇၶဝ်တိုၵ်ႉႁဵၼ်းယူႇၼၼ်ႉမိူၼ်ၵၼ်ၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်လၢႆးလၢႆးသၢင်ႈ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ်ၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၶွင်ႇသီႇသိုၵ်းမၢၼ်ႈ ဢဝ်တရူၼ်းၶၢမ်ႇတၢႆ ပွႆႇမၢၵ်ႇသႂ်ႇတီႈႁိမ်းငဝ်ႈငုၼ်းသိုၵ်းၶၢင် KIA တီႈဝဵင်းလၢႆးၸႃႇၼႆၶႃႈ။ ၵဵဝ်ႇၵပ်းလွင်ႈၼႆႉ သိုၵ်းၶၢင်ဢွၵ်ႇဝႆႉ မိူဝ်ႈၼႂ်းဝၼ်းထီႉ 12 လိူၼ်ထူၼ်ႈ 3 2025 ၼႆႉဝႃႈ ၶၢဝ်းယၢမ်းၵၢင်ၼႂ်မိူင်းပႆႇလႅင်း မွၵ်ႈ 1 မူင်း 40 မိၼိတ်ႉၼၼ်ႉ ၶွင်ႇသီႇသိုၵ်းမၢၼ်ႈ ဢဝ်တရူၼ်းၶၢမ်ႇတၢႆၼၼ်ႉ ပွႆႇမၢၵ်ႇတူၵ်းသႂ်ႇတီႈႁိမ်းငဝ်ႈငုၼ်းလူင်သိုၵ်းၶၢင် KIA ဝဵင်းလၢႆးၸႃႇၼၼ်ႉထႅင်ႈဝႃႈၼႆၶႃႈဢေႃႈ။ မၢၵ်ႇဢၼ်သိုၵ်းမၢၼ်ႈၶဝ် သႂ်ႇၸွမ်းတရူၼ်းၶၢမ်ႇတၢႆ ၵႂႃႇပွႆႇတူၵ်းသႂ်ႇတီႈလႂ်ၼႆၼၼ်ႉ ႁဝ်းၶႃႈပႆႇလႆႈႁူႉၸွမ်းတႅတ်ႈတေႃးၶႃႈ ဝႃႈတူၵ်းတီႈလႂ်။ သင်ၸိူဝ်ႉဝႃႈ မီးလွင်ႈတုမ်ႉတိူဝ်ႉ လူႉတၢႆမၢတ်ႇၸိူင်ႉႁိုဝ်ၼႆၵေႃႈ တေပွင်ႇၶၢဝ်ႇမႃးပၼ်ၶိုၼ်းယူႇၶႃႈ။ တေႃႈလဵဝ်ၼႆႉ ႁဝ်းၶႃႈတေလႆႈၾၢင်ႉသတိ လွင်ႈႁိူဝ်းမိၼ်တေမႃးယူႇၶႃႈ။ ၵူၼ်းမိူင်းဝဵင်းလၢႆးၸႃႇၵေႃႉၼိုင်ႈ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇ KSSM ၶဝ်ၼင်ႇၼႆ။ ငဝ်းလၢႆးၸွမ်းၼႃႈလိၼ် ႁိမ်းႁွမ်းဝဵင်းလၢႆးၸႃႇၼႆႉ ၸုမ်းသိုၵ်းၶၢင် KIA ၶဝ် ပႆႇၸၢင်ႈလႆႈမၵ်းမၼ်ႈတႅတ်ႈတေႃး တိုၵ်ႉသိုပ်ႇၸွပ်ႇထတ်းဝႆႉယူႇၼႆ လႆႈႁၼ်သိုဝ်ႇၶၢဝ်ႇၶၢင် တႅမ်ႈတၢင်ႇလူင်းဝႆႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈ လွင်ႈသိုၵ်းမၢၼ်ႈၼႆၶႃႈၼေႃႈ သူင်ႇၶိူင်ႈမိၼ်တိုၵ်း တရူၼ်းသေလႄႈ ၵႂႃႇပွႆႇမၢၵ်ႇသႂ်ႇသိုၵ်းၶၢင် KIA တီႈဝဵင်းလၢႆးၸႃႇၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၵူၼ်းလွမ်ၶဝ်ႈမိူင်း ၼင်ႈလူတ်ႉတဵမ်လမ်း ၺႃးတီႉၺွပ်းၸွမ်းတၢင်းၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈၼႆႉ တၢင်းသိုဝ်ႇၶၢဝ်ႇၸူဝ်းသူဝ်ႇ တႅမ်ႈဢွၵ်ႇၵႂႃႇ မိူဝ်ႈၼႂ်းဝၼ်းထီႉ 11 လိူၼ်ထူၼ်ႈ 3 2025 ၼႆႉဝႃႈ ၸဝ်ႈၼႃႈတီႈထႆးၶဝ် လႆႈၺွပ်းလႆႈ ၵူၼ်းမိူင်းမၢၼ်ႈ တႃႇၵဝ်ႈၵေႃႉ ပႃးတင်းလုၵ်ႈဢွၼ်ႇ ဢၼ်ၶဝ်ႈမိူင်းမႃး လူၺ်ႈၽိတ်းမၢႆမီႈ ဝႃႈၼႆၶႃႈ။ ၼႂ်းၶၢဝ်ႇၼၼ်ႉလၢတ်ႈဝႃႈ မိူဝ်ႈၶၢဝ်းယၢမ်းၵၢင်ဝၼ်း တဵင်ႈ 12 မူင်းပၢႆၼၼ်ႉ ၽွင်းၸဝ်ႈၼႃႈတီႈၶဝ် လၢႆလၢႆၽၢႆႇ ႁူမ်ႈၵၼ်ပႂ်ႉၵူတ်ႇထတ်း တီႈၵိၵ်ႉလၢၼ်ႇ ဝၢၼ်ႈထႃႉသဝ် ၼိူဝ်သဵၼ်ႈတၢင်းလူင် သၢႆယူတ်ႉ ၵၼ်ႇၸၼပူႇရီႇ ၸႄႈတွၼ်ႈၵၼ်ႇၸၼပူႇရီႇၼၼ်ႉ ၸင်ႇသမ်ႉလႆႈႁၼ်လူတ်ႉၵပႃႇ MG လမ်းၼိုင်ႈၼႆၶႃႈၼေႃႈ လုၵ်ႉတၢင်းသၢႆယူတ်ႉၶဝ်ႈမႃး။ မိူဝ်ႈၸမ်တေထိုင်တီႈလၢၼ်ႇ ၸဝ်ႈၼႃႈတီႈၶဝ် ဢၢင်ႈတေႁႄႉၵိုတ်းသေလႄႈ ၵူတ်ႇထတ်းသေတႃႉ ၵႃးလမ်းၼၼ်ႉ ဢမ်ႇယွမ်းၵိုတ်းသေ ႁေႃႈလႅၼ်ႈၵႂႃႇပႅတ်ႈဝႆးဝႆး ဝႃႈၼႆၶႃႈ။ တၢင်းၽၢႆႇၸဝ်ႈၼႃႈတီႈၶဝ်ၵေႃႈ ၸင်ႇဢဝ်ၵႃးလမ်းၸွမ်းလင် မိူဝ်ႈႁေႃႈလမ်းၵႂႃႇ ၶၢဝ်းတၢင်းၵႆလႆႈမွၵ်ႈ 12 ၵီႇလူဝ်ႇ မိူဝ်ႈၶဝ်ထိုင်တီႈဝၢၼ်ႈဝၢင်းၵလႃႉၸႄႈ ၽၢႆႇလင်ႁူင်းႁဵၼ်းလင်ၼိုင်ႈ ၵူၼ်းႁေႃႈၵႃးတၢင်းၼႃႈ ဝူၼ်ႉဝႃႈ ဢမ်ႇပၢႆႈလွတ်ႈယဝ်ႉၼႆသေလႄႈ ၸင်ႇၵိုတ်းၵႃးပၼ် ဝႃႈၼႆၶႃႈ။ ၵူၼ်းႁေႃႈၵႃး ၸိုဝ်ႈႁွင်ႉဝႃႈ ၼၢႆးဝီႇရၽူင်း ဢႃႇယု 23 ပီ။ ၼႂ်းၵႃးၼၼ်ႉ မီးၵူၼ်းၶီႇမႃးၸွမ်း သတ်းၼႅၼ်ႈတဵမ်ပိၵ်ႉ ပဵၼ်ၽူႈၸၢႆးသၢမ်ၵေႃႉ လႄႈ ၽူႈယိင်းႁူၵ်းၵေႃႉ ႁူမ်ႈတင်းမူတ်း ၵဝ်ႈၵေႃႉပၢႆ ပႃးတင်းလုၵ်ႈဢွၼ်ႇလဵၵ်ႉသွင်ၵေႃႉၼႆၶႃႈ။ ၸိူဝ်းၶဝ်ပဵၼ်ၵူၼ်းမိူင်းမၢၼ်ႈ လုၵ်ႉတၢင်းၸေႇတီႇသၢမ်ဢူင်းသေလႄႈ လုၵ်ႉတၢင်းၽြႃးသၢမ်သူႇၼၼ်ႉသေ ၶဝ်ႈမႃးတၢင်းသင်ၶပူႇရီႇ တႃႇတေၶဝ်ႈၵႂႃႇႁႃၵၢၼ်တီႈၼႂ်းမိူင်းထႆး ဝႃႈၼႆၶႃႈ။ ၵူၼ်းႁေႃႈၵႃးယွမ်းႁပ်ႉဝႃႈ လႆႈၵိၼ်ၵႃႈၸၢင်ႈတေႃႇၼိုင်ႈၵေႃႉလႂ် 500 ဝၢတ်ႇၼႆၶႃႈၼေႃႈ။ မၼ်းၸၢႆးလႆႈၵႂႃႇႁပ်ႉတီႈဝဵင်းသၢႆယူတ်ႉသေလႄႈ လူဝ်ႇလႆႈသူင်ႇပၼ်ထိုင် ပွၵ်ႉၼွင်ဝူဝ်း ၸႄႈဝဵင်းၵၢၼ်ႇၸၼပူႇရီႇ။ ပေႃးဝႃႈထိုင်တီႈၼၼ်ႈၵွၼ်ႇ ၸင်ႇတေမီးၵႃးတၢင်ႇလမ်း တေမႃးႁပ်ႉၶဝ်ထႅင်ႈၼႆၶႃႈ။ တၢင်းၽၢႆႇၸဝ်ႈၼႃႈတီႈၶဝ် ႁွင်ႉဢဝ်ၶဝ်တင်းမူတ်း ၵႂႃႇဝႆႉတီႈႁူင်းပလိၵ်ႈႁၢၼ်သၢႆယူတ်ႉသေလႄႈ တဵဝ်းတၢင်းၽိတ်းဝႃႈ လူၺ်ႈလွင်ႈပၵ်းပိူင်မၢႆမီႈၵူၼ်းၶဝ်ႈမိူင်း ဝႃႈၼႆၶႃႈ။ တီႈမိူင်းႁူမ်ႈတုမ်မျၢၼ်ႇမႃႇၼႆႉ ဝၢႆးသေပိုၼ်ၽၢဝ်ႇမၢႆမီႈၵူၼ်းမိူင်း တေလႆႈႁပ်ႉထၢမ်းၵၢၼ်သိုၵ်း မႃးၶၢၼ်းႁႂ်ႈၵူၼ်းမိူင်းၵႂႃႇၽိုၵ်းၵၢၼ်သိုၵ်းယဝ်ႉၼၼ်ႉ ၵူၼ်းၼုမ်ႇၵူၼ်းႁၢတ်ႈ ဢွၼ်ၵၼ်ပၢႆႈၶဝ်ႈမိူင်းထႆး တိူဝ်းၼမ်မႃးလိူဝ်ၵဝ်ႇ ဝႃႈၼႆၶႃႈ။ တၢင်းၽၢႆႇၸဝ်ႈၼႃႈတီႈၽွင်းငမ်း ၸႄႈတွၼ်ႈၵၢၼ်ႇၸၼပူႇရီႇ မွၵ်ႇလၢတ်ႈဝႃႈ တႄႇၼႂ်းပီ 2025 လိူၼ်ထူၼ်ႈ 1 တေႃႇပေႃးထိုင် ၼႂ်းလိူၼ်ထူၼ်ႈ 3 ၼႆႉ လွင်ႈတီႉၺွပ်းလႆႈ ၵူၼ်းလွမ်ၶဝ်ႈမိူင်းထႆး ဢၼ်ၶဝ်ႈမႃးၼႂ်းၸႄႈတွၼ်ႈ တေမီးယူႇမွၵ်ႈ 71 ပွၵ်ႈ တီႉၺွပ်းလႆႈၵူၼ်းမိူင်းႁူမ်ႈတုမ်မၢၼ်ႈ 1000 ပၢႆၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ လွင်ႈတၢင်းၽၢႆႇသိုၵ်းထႆးၶဝ်ၼႆၶႃႈ တီႉၺွပ်းလႆႈ ၵူၼ်းလၵ်ႉလွမ်ၶဝ်ႈမိူင်းထႆးၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်း ၽၢင်ႁၢင်ႈဝၼ်းၽိတ်ႉလိူၼ်သီႇမူၼ်း ပွႆးၽြႃးလူင်မူၺ်တေႃႇ တီႈမိူင်းၵိုင်ၼႆၶႃႈ။ ၵူႈပီပီၼႆႉၼႆၶႃႈၼေႃႈ ပေႃးဝႃႈထိုင်မႃးၶၢဝ်းလိူၼ်သီႇမူၼ်းၸိုင် တီႈၵွင်းမူးၵျွင်းမူၺ်တေႃႇလူင် တီႈဝဵင်းမိူင်းၵိုင်ၼႆႉ တေမီးပွႆးၽြႃးၼႆၶႃႈ။ မိူၼ်ၼင်ႇၼႂ်းပီ 2025 ၼႆႉၵေႃႈ ၸုမ်းၵေႃးပၵၽြႃးၶဝ် ဢွၼ်ႁူဝ်ၸတ်းႁဵတ်းပွႆးလိူၼ်သီႇၼႆၶႃႈ။ ပီႈၼွင်ႉမိူင်းၵိုင်လႄႈ ဝၢၼ်ႈဝဵင်းၸိူဝ်းယူႇႁိမ်းႁွမ်းၸမ်ဝဵင်းမိူင်းၵိုင် ဢွၼ်ၵၼ်ဢဝ်ၶူဝ်းဢဝ်ၵုၼ်ႇ ဢၼ်ဢွၵ်ႇၼႂ်းႁႆႈၼႂ်းသူၼ်သေလႄႈ ၶိူင်ႈၸႂ်ႉတၢင်းတိုဝ်း ဢၼ်ႁဵတ်းဢွၵ်ႇၼႂ်းပိုၼ်ႉတီႈၽႂ်မၼ်း မိူၼ်ၼင်ႇ ၶူဝ်းသၢၼ် ၶူဝ်းသွင်း ၶူဝ်းယဵပ်ႉ ၶူဝ်းသွႆ ၽႃႉမိတ်ႈ ဢုမ်ႈဢႅင်ႇ ၵုပ်းၵၢပ်ႇၵုပ်းၶိူင်း တၢင်းၵိၼ်တၢင်းယႅမ်ႉ မႃးတမ်းၶၢႆပၼ်ၵၼ် မီးပႃးတီႈလဵၼ်ႈလုၵ်ႈဢွၼ်ႇ လၢႆသၢႆလၢႆသႅၼ်းၼႆၶႃႈဢေႃႈ။ ၵူၼ်းၵႂႃႇဢႅဝ်ႇပွႆးလၢတ်ႈဝႃႈ ပီၼႆႉၵေႃႈ ပိူဝ်ႈဢမ်ႇမီးၶဵင်ႇၵႃႈၸၢတ်ႈသႅင်းတႆးလႄႈ ဢမ်ႇပေႃးၵိုၼ်းမိူၼ်ၵူႈပီပီၶႃႈ။ ၵူၺ်းၵႃႈဝႃႈ ဢမ်ႇမီးပၢင်တေႃႇပၢင်လွင်းသေလႄႈ လႆႈဝႃႈၶႅမ်ႉတႄႉတႄႉၶႃႈ။ ၼႂ်းဝၼ်းလိူၼ်မူၼ်းတႄႉၵေႃႈ တေမီးပၢင်လူႇတၢၼ်းသွမ်းတေႃႇလူင် ၶိုၼ်ႈၵျွင်းလွင်းမွၵ်ႇလႄႈ လွင်းသွမ်းသင်ႇၶၸဝ်ႈၸိူဝ်းၼႆႉပႃးယူႇၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၽၢင်ႁၢင်ႈတီႈဝဵင်းမိူင်းၵိုင်ၼႆၶႃႈၼေႃႈ ပွႆးလိူၼ်သီႇၼႆၶႃႈၼေႃႈ။ တႄႇၸဵမ်မိူဝ်ႈပဵၼ်ၶူဝ်ႇဝိတ်ႉၼၼ်ႉမႃး တီႈဝဵင်းမိူင်းၵိုင်ၼႆႉ ပွႆးလိူၼ်သီႇဢမ်ႇလႆႈၸတ်းႁဵတ်း ပၢင်ပွႆးယႂ်ႇလၢမ်းလူင်း မိူၼ်ၼင်ႇမိူဝ်ႈပူၼ်ႉမႃးၼႆၶႃႈဢေႃႈ။ လႄႈဝၢႆးသေၶူဝ်ႇဝိတ်ႉယဝ်ႉၵေႃႈ သမ်ႉမီးလွင်ႈယိုတ်းဢႃႇၼႃႇၸိုင်ႈမိူင်းမႃးလႄႈ တၢင်းႁဵတ်းႁႂ်ႈပၢင်ပွႆးလိူၼ်သီႇၼႆႉၵေႃႈ ဢမ်ႇလႆႈႁဵတ်းပွႆးယႂ်ႇလၢမ်းလူင်း ႁၢၼ်ႉတေႃႇထိုင်ယၢမ်းတေႃႈလဵဝ်ၼႆႉၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၶွပ်ႈၶုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶႃႈၸၢႆးၵေႃႈလႆႈ မႂ်ႇသုင်ၶႃႈ။